သမ်ႇယေႃးၸၼ်ႇ 10 ၶေႃႈ။ ၸဝ်ႈႁဝ်းၶဝ်ဢိူၺ်း သမ်ႇယေႃးၸၼ်ႇ 10 ၶေႃႈၸိူဝ်းၼႆႉမီးယူႇ။ သမ်ႇယေႃးၸၼ်ႇ 10 ၶေႃႈၸိူဝ်းလႂ်လႃႇၼႆ ဢေႃးရမ်ႇၽၵိယ သမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇႁႃႈၶေႃႈ၊ ဢုတ်ႉထမ်ႇၽၵိယ သမ်ႇယေႃးၸၼ်ႇ ၸၼ်ႉၽၢႆႇသုင်ႁႃႈၶေႃႈ ပဵၼ်ၸိူဝ်းၼႆႉယဝ်ႉ။ ဢေႃးရမ်ႇၽၵိယ သမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇႁႃႈၶေႃႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၼိုင်ႈ သၵ်ႉၵႃႇယတိတ်ႉထိ၊ သွင် ဝိၸိၵိတ်ႉသႃႇ၊ သၢမ် သီႇလပ်ႉပတပရႃႇမႃႇသ၊ သီႇ ၵႃႇမသၼ်ႇတ၊ ႁႃႈ ပျႃႇပႃႇတ။ ၸိူဝ်းၼႆႉႁွင်ႉဝႃႈ ဢေႃးရမ်ႇၽၵိယ သမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇႁႃႈၶေႃႈ ဢၼ်ဝႃႈၼၼ်ႉယဝ်ႉ။ ဢုတ်ႉထမ်ႇၽၵိယ သမ်ႇယေႃးၸၼ်ႇ ၸၼ်ႉၽၢႆႇသုင်ႁႃႈၶေႃႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၼိုင်ႈ ရူႇပရႃႇၵ၊ သွင် ဢရူႇပရႃႇၵ၊ သၢမ် မႃႇၼ၊ သီႇ ဢုတ်ႉထၸ်ႉၸ၊ ႁႃႈ ဢဝိၸ်ႉၸႃႇ။ ၸိူဝ်းၼႆႉႁွင်ႉဝႃႈ ဢုတ်ႉထမ်ႇၽၵိယ သမ်ႇယေႃးၸၼ်ႇ ၸၼ်ႉၽၢႆႇသုင်ႁႃႈၶေႃႈ ဢၼ်ဝႃႈၼၼ်ႉယဝ်ႉ။ ဢရိယၺႃႇယထမ်းတြႃး လွင်ႈႁူႉပတိၸ်ႉၸသမုပ်ႉပၢတ်ႈ။ ၵႁပတိဢိူၺ်း ဢရိယသႃႇဝၵ ဢၼ်ဢဝ်တင်းပၺ်ႇၺႃႇသေ ႁၼ်ဢရိယၺႃႇယထမ်းတြႃး လီငၢမ်းယဝ်ႉ တႅင်းပွင်ႇၸႅင်ႈလႅင်းလီငၢမ်းယဝ်ႉ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၵႁပတိဢိူၺ်း ဢရိယသႃႇဝၵ ၼႂ်းသႃႇသၼႃႇၸဝ်ႈၼႆႉ ၸွမ်းၶႆႈၸႂ် ႁႂ်ႈၸႅင်ႈလႅင်းလီလီငၢမ်းငၢမ်း ၼင်ႇၼႆဝႃႈ ပေႃးဢၼ်ၼႆႉမီးၸိုင် ဢၼ်ၼႆႉၵေႃႈ တၵ်းမီးယဝ်ႉ။ ပေႃးဢၼ်ၼႆႉၵိူတ်ႇပဵၼ်မီးမႃးၸိုင် ဢၼ်ၼႆႉၵေႃႈ တၵ်းၵိူတ်ႇပဵၼ်မီးမႃးယဝ်ႉ။ ပေႃးဢၼ်ၼႆႉဢမ်ႇမီးၸိုင် ဢၼ်ၼႆႉၵေႃႈ တၵ်းဢမ်ႇမီးယဝ်ႉ။ ပေႃးဢၼ်ၼႆႉလပ်းမွတ်ႇၵႂႃႇၸိုင် ဢၼ်ၼႆႉၵေႃႈ တၵ်းလပ်းမွတ်ႇၵႂႃႇယဝ်ႉ။ ဢၼ်ၸိူဝ်းၼႆႉ ဢၼ်ဝႃႈၼၼ်ႉၸမ်ႉ ၵွပ်ႈမီးဢဝိၸ်ႉၸႃႇပဵၼ်လွင်ႈတၢင်းလႄႈ သင်ႇၶႃႇရတင်းလၢႆ ၸင်ႇမီးမႃးယဝ်ႉ။ ၵွပ်ႈမီးသင်ႇၶႃႇရပဵၼ်လွင်ႈတၢင်းလႄႈ ဝိၺႃႇၼၸင်ႇမီးမႃးယဝ်ႉ။ ၵွပ်ႈမီးဝိၺႃႇၼပဵၼ်လွင်ႈတၢင်းလႄႈ ၼႃႇမရူႇပၸင်ႇမီးမႃးယဝ်ႉ။ ၵွပ်ႈမီးၼႃႇမရူႇပပဵၼ်လွင်ႈတၢင်းလႄႈ သလယတၼၸင်ႇမီးမႃးယဝ်ႉ။ ၵွပ်ႈမီးသလယတၼပဵၼ်လွင်ႈတၢင်းလႄႈ ၽတ်ႉသၸင်ႇမီးမႃးယဝ်ႉ။ ၵွပ်ႈမီးၽတ်ႉသပဵၼ်လွင်ႈတၢင်းလႄႈ ဝေႇတၼႃႇၸင်ႇမီးမႃးယဝ်ႉ။ ၵွပ်ႈမီးဝေႇတၼႃႇပဵၼ်လွင်ႈတၢင်းလႄႈ တၼ်ႇႁႃႇၸင်ႇမီးမႃးယဝ်ႉ။ ၵွပ်ႈမီးတၼ်ႇႁႃႇပဵၼ်လွင်ႈတၢင်းလႄႈ ဢုပႃႇတၢၼ်ႇၸင်ႇမီးမႃးယဝ်ႉ။ ၵွပ်ႈမီးဢုပႃႇတၢၼ်ႇပဵၼ်လွင်ႈတၢင်းလႄႈ ၽဝၸင်ႇမီးမႃးယဝ်ႉ။ ၵွပ်ႈမီးၽဝပဵၼ်လွင်ႈတၢင်းလႄႈ ၸႃႇတိၸင်ႇမီးမႃးယဝ်ႉ။ ၵွပ်ႈမီးၸႃႇတိပဵၼ်လွင်ႈတၢင်းလႄႈ ဢၼ်ပဵၼ် ၸရႃႇ မရၼ သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉသ ဢုပႃႇယႃႇသ တင်းသဵင်ႈတင်းလူင်ၼၼ်ႉ ၸင်ႇမီးမႃးတဵမ်ထူၼ်ႈယဝ်ႉ။ လွင်ႈၵွင်တုၵ်ႉၶလူင် ၵိူတ်ႇၶိုၼ်ႈမႃးတင်းသဵင်ႈၸိူဝ်းၼႆႉ ၵိူတ်ႇပဵၼ်မီးမႃး ၸွမ်းလွင်ႈၸွမ်းတၢင်း ၸွမ်းၼင်ႇပိူင်လၢႆးမၼ်း ၼင်ႇၼႆယဝ်ႉ။ ၵွပ်ႈဢဝိၸ်ႉၸႃႇ ၸၢင်ႈၶၢႆးလပ်းမွတ်ႇၵႂႃႇ ဢမ်ႇၵိုတ်းသင်လိူဝ်ၼၼ်ႉလႄႈ သင်ႇၶႃႇရၸင်ႇလပ်းမွတ်ႇၵႂႃႇယဝ်ႉ။ ၵွပ်ႈသင်ႇၶႃႇရလပ်းမွတ်ႇၵႂႃႇလႄႈ ဝိၺႃႇၼၸင်ႇလပ်းမွတ်ႇၵႂႃႇယဝ်ႉ။ ၵွပ်ႈဝိၺႃႇၼလပ်းမွတ်ႇၵႂႃႇလႄႈ ၼႃႇမရူႇပၸင်ႇလပ်းမွတ်ႇၵႂႃႇယဝ်ႉ။ ၵွပ်ႈၼႃႇမရူႇပလပ်းမွတ်ႇၵႂႃႇလႄႈ သလယတၼၸင်ႇလပ်းမွတ်ႇၵႂႃႇယဝ်ႉ။ ၵွပ်ႈသလယတၼလပ်းမွတ်ႇၵႂႃႇလႄႈ ၽတ်ႉသၸင်ႇလပ်းမွတ်ႇၵႂႃႇယဝ်ႉ။ ၵွပ်ႈၽတ်ႉသလပ်းမွတ်ႇၵႂႃႇလႄႈ ဝေႇတၼႃႇၸင်ႇလပ်းမွတ်ႇၵႂႃႇယဝ်ႉ။ ၵွပ်ႈဝေႇတၼႃႇလပ်းမွတ်ႇၵႂႃႇလႄႈ တၼ်ႇႁႃႇၸင်ႇလပ်းမွတ်ႇၵႂႃႇယဝ်ႉ။ ၵွပ်ႈတၼ်ႇႁႃႇလပ်းမွတ်ႇၵႂႃႇလႄႈ ဢုပႃႇတၢၼ်ႇၸင်ႇလပ်းမွတ်ႇၵႂႃႇယဝ်ႉ။ ၵွပ်ႈဢုပႃႇတၢၼ်ႇလပ်းမွတ်ႇၵႂႃႇလႄႈ ၽဝၸင်ႇလပ်းမွတ်ႇၵႂႃႇယဝ်ႉ။ ၵွပ်ႈၽဝလပ်းမွတ်ႇၵႂႃႇလႄႈ ၸႃႇတိၸင်ႇလပ်းမွတ်ႇၵႂႃႇယဝ်ႉ။ ၵွပ်ႈၸႃႇတိလပ်းမွတ်ႇၵႂႃႇလႄႈ ဢၼ်ပဵၼ် ၸရႃႇ မရၼ သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉသ ဢုပႃႇယႃႇသ တင်းသဵင်ႈတင်းလူင်ၼၼ်ႉ ၸင်ႇလပ်းမွတ်ႇၵႂႃႇ ၵႂႃႇၸွမ်းသဵင်ႈယဝ်ႉ။ လွင်ႈၵွင်တုၵ်ႉၶလူင် လပ်းမွတ်ႇၵႂႃႇတင်းသဵင်ႈၼႆႉ လပ်းမွတ်ႇၵႂႃႇၸွမ်းလွင်ႈၸွမ်းတၢင်း ၸွမ်းၼင်ႇပိူင်လွၵ်းလၢႆးမၼ်းၼင်ႇၼႆယဝ်ႉ။ ၵႁပတိဢူၺ်း ဢရိယသႃႇဝၵ ဢၼ်ဢဝ်တင်းပၺ်ႇၺႃႇသေ ႁၼ်ဢရိယၺႃႇယထမ်းတြႃး လီငၢမ်းယဝ်ႉ တႅင်းပွင်ႇၸႅင်ႈလႅင်းလီငၢမ်းယဝ်ႉ ဢၼ်ဝႃႈၼၼ်ႉ ပဵၼ်ၸိူင်ႉၼင်ႇၼႆယဝ်ႉ။